မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 11 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ၼွမ်းတူဝ် ၼႆၼၼ်ႉၶႃႈဢေႃႈ။ ၵၢၼ်တီႈႁဝ်းၶႃႈ ပဵၼ်ၵူၼ်းၼွမ်းတူဝ် ၵူၼ်းၸႂ်ယဵၼ် ၵူၼ်းမီးသတိၼႆႉ ၸွင်ႇပွင်ႇဝႃႈ ပဵၼ်ၵူၼ်းငိူဝ်ႈ မၼ်းမီးၶေႃႈလီ ၶေႃႈယုပ်ႈယွမ်းၸိူင်ႉႁိုဝ် ႁဝ်းၶႃႈပီႈၼွင်ႉ မႃးလဵပ်ႈႁဵၼ်းတူၺ်းၶႃႈၼေႃႈ။ တင်းသဵင်ႈတင်းမူတ်း တေမီးယူႇ 18 ၶေႃႈၶႃႈ။ ၶေႃႈထီႉၼိုင်ႈၼႆႉၶႃႈဢေႃႈ ၵၢၼ်တီႈႁဝ်းၶႃႈ ၼွမ်းတူဝ်ၼေႃႈ ပွႆႇႁႂ်ႈပိူၼ်ႈတၢင်ႇၵေႃႉ ဢူတ်ႇၵႂႃႇ ၸႂႃးၵႂႃႇ လႄႈၸိူဝ်းၼႆႉလႄႈၼႆႉၶႃႈဝႃႈၼေႃႈ။ ၵူၺ်းၼႃႇ တူဝ်ႁဝ်းယႃႇပေႁဵတ်းၼႆႉၶႃႈ။ ႁဵတ်းသင်ၼႆ ပေႃးဝႃႈႁဝ်းၶႃႈမႃးတူၺ်း တူင်ႇဝူင်းမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈၵေႃႈတေႁၼ်မႅၼ်ႈၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈတေၸိူၵ်ႈၶႃႈၼေႃႈ မႃးၸႂႃးၼႄ မႃးဢူတ်ႇၼႄဝႃႈ ဢလူဝ်း ႁဝ်းၼႆႉလႆႈငိုၼ်းၼမ်ၼႃႇ မီးလူတ်ႉမီးၵႃး ၼႃႈၵၢၼ်ၵေႃႈၶိုၼ်ႈယႂ်ႇၸိူင်ႉၼႆ ၵႃႉၶၢႆဢွင်ႇမၢၼ်ၸိူင်ႉၼၼ်ၸိူင်ႉၼႆၼႆ ပီႈၼွင်ႉၶႃႈတေႁၼ်မႅၼ်ႈ ၸွင်ႇမႅၼ်ႈၶႃႈႁိုဝ်။ ဢၼ်ႁဝ်းၶႃႈႁၼ်ပိူၼ်ႈႁဵတ်းၼၼ်ႉၵေႃႈ ႁဵတ်းၵႂႃႇလႃႈ ၵူၺ်းၵႃႈဝႃႈ တူဝ်ၸဝ်ႈၵဝ်ႇႁဝ်းၶႃႈ ယႃႇပေႁဵတ်းၼႆၶႃႈဝႃႈၼေႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇၸႂႃးၼႄၽႂ်ၵႃႈႁိုဝ်ၼႆၶႃႈၼေႃႈ။ လွင်ႈၶူဝ်းၶွင်ငိုၼ်းၶမ်း လႄႈ လွင်ႈဢွင်ႇမၢၼ် လွင်ႈၼႃႈၵၢၼ်ႁဝ်း လႄႈၸိူဝ်းၼႆႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ႁဝ်းၶႃႈလူဝ်ႇယွမ်းႁပ်ႉဝႃႈ ႁဝ်းၼႆႉဢမ်ႇလႆႈႁူႉၵူႈလွင်ႈၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈႁဝ်းၶႃႈတေႁဵၼ်းလိၵ်ႈတၢၼ်ႇႁိုဝ်ၵေႃႈယဝ်ႉ ႁဵၼ်းႁူႉတၢၼ်ႇႁိုဝ်ၵေႃႈယဝ်ႉ ယဝ်ႉၸၼ်ႉဢီႈသင်ၵေႃႈယဝ်ႉ ႁႂ်ႈႁဝ်းၶႃႈႁူႉၵႂႃႇၵူႈလွင်ႈၼႆႉ မၼ်းဢမ်ႇပဵၼ်လႆႈၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈယွမ်းႁပ်ႉလွင်ႈဝႃႈ ႁဝ်းၶႃႈဢမ်ႇႁူႉလႆႈတင်းသဵင်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၵေႃႈယႃႇပေဢၢႆ တီႈႁဝ်းၶႃႈတေတွင်ႈထၢမ်ပိူၼ်ႈၼႆၶႃႈၼေႃႈ။ ၶေႃႈထီႉသၢမ်ၶႃႈ ႁဝ်းၶႃႈလူဝ်ႇလႆႈမေႃထွမ်ႇပိူၼ်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈထွမ်ႇပိူၼ်ႈၶႃႈၼေႃႈ ႁဝ်းၶႃႈထၢမ်သဵင်ၵၢင်ၸႂ်ပိူၼ်ႈ လႄႈၸိူဝ်းၼႆႉ တေႁဵတ်းႁႂ်ႈႁဝ်းၶႃႈႁဵၼ်းႁူႉတိူဝ်းမႃးထႅင်ႈတင်းၼမ်ၼႆဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ သင်ဝႃႈႁဝ်းၶႃႈထုၵ်ႇၺႃးပိူၼ်ႈထတ်းသၢင် ပေႃးဝႃႈၼႆၸိုင် ႁဝ်းလူဝ်ႇလႆႈဢဝ်ၶေႃႈထတ်းသၢင်ၸိူဝ်းၼႆႉ မႃးပူၵ်းပွင်တူဝ်ၸဝ်ႈၵဝ်ႇႁဝ်း ႁႂ်ႈပေႃးၵတ်ႉၶႅၼ်ႇမႃးထႅင်ႈလိူဝ်သေၵဝ်ႇၼႆၶႃႈ။ ၶေႃႈထီႉႁႃႈၶႃႈ ယႃႇၵူၺ်းၵုမ်ႇၼွၼ်းၾၼ်ၵူၺ်းသေ ဢမ်ႇႁဵတ်းသင်ၼႆၶႃႈၼေႃႈ။ မၢင်ၵေႃႉၼႆႉ ၶႂ်ႈပဵၼ်ၸိူင်ႉၼၼ် ၶႂ်ႈပဵၼ်ၸိူင်ႉၼႆ ၶႂ်ႈၵႂႃႇတီႈၼၼ်ႈ ၶႂ်ႈၵႂႃႇတီႈၼႆႈ ၼႆၵူၺ်းၵႃႈ ဢမ်ႇလူင်းမိုဝ်းႁဵတ်းၶႃႈၼႃႇ။ ဝူၼ်ႉလၢႆလၢႆၵူၺ်း။ မၢင်ၵေႃႉၼႆႉ ဝူၼ်ႉၶႅၼ်ႇၶႃႈၼႃႇ ဝူၼ်ႉၶႅၼ်ႇဝူၼ်ႉလႆႈ ၵူၺ်းၼႃႇ ဢမ်ႇလူင်းမိုဝ်းႁဵတ်း။ သင်ဝႃႈၸဝ်ႈၵဝ်ႇဢမ်ႇလူင်းမိုဝ်းႁဵတ်းၵေႃႈ ၼႃႈၵၢၼ်လႄႈ လွင်ႈယိူင်းမၢႆ လွင်ႈၼွၼ်းၾၼ်ၸဝ်ႈၵဝ်ႇၼၼ်ႉ တိုၼ်းဢမ်ႇပဵၼ်မႃးလႆႈၼႆၶႃႈဢေႃႈ။ ၶေႃႈထီႉႁႃႈၶႃႈ ၵၢၼ်တီႈႁႂ်ႈၶီႈပွင်ႉၶီႈလႃႇၼႆႉ ဢမ်ႇလႆႈၸွႆႈဢီႈသင် ႁႂ်ႈမၼ်းလီၶိုၼ်ႈမႃးၼႆၶႃႈဢေႃႈ။ ၶေႃႈထီႉႁူၵ်းၼႆႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ။ မၢင်ပွၵ်ႈမၢင်လႂ်ၶႃႈၼေႃႈ ပေႃးဝႃႈႁဝ်းၶႃႈႁၼ်ၵူၼ်းမၢင်ၵေႃႉၶႃႈၼေႃႈ ပၢၵ်ႇၸႃႉသဵင်ၵႅမ် မေႃလႃႇၼႃႇ တူၺ်းလူး ၵူၼ်းၵေႃႉၼၼ်ႉၼႃႇ ပိူၼ်ႈတၵ်ႉသင်မၼ်းဢိတ်း ပိူၼ်ႈဝႃႈသင်ၼႆႉ ဢမ်ႇလႆႈလႃးလႃးၶႃႈ ၶဝ်လႃႇၵႅမ်ၼႃႇ လၢဝ်ၶႅၼ်ႇ လႃႇၶႅၼ်ႇၼႃႇၼၼ်ႉ ႁဵတ်းၼႆၶႃႈၼေႃႈ။ ပိူၼ်ႈၵေႃႈတေဝႃႈၸိူင်ႉၼၼ်။ ပေႃးဝႃႈမႃးတူၺ်းၼႆႉ မိူၼ်ႁၢင်ႈဝႃႈ ၸိုဝ်ႈၸႂ်ႈဝႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈယူႇၼႂ်းမူႇဝၢၼ်ႈၶႃႈၼေႃႈ ပိူၼ်ႈၵေႃႈတေဝႃႈ ဢူဝ်း ၵူၼ်းၵေႃႉၼၼ်ႉ မၼ်းလႃႇၵႅမ်ၼႃႇ မၼ်းလီၵူဝ်ၼႃႇၼႆ မိူၼ်ႁၢင်ႈပိူၼ်ႈၵူဝ်ယမ်ဝႆႉၶႃႈ။ ၵူၺ်းၼႃႇဝႃႈ ပေႃးဝႃႈႁဝ်းၶႃႈ ဢဝ်သၢႆတႃ ၵူၼ်းၼွၵ်ႈမိူင်းတူၺ်းၼႆၸိုင် ပိူၼ်ႈတေႁၼ်ဝႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းတီႈဢမ်ႇမီးသတိ ယဝ်ႉၵေႃႈဢမ်ႇမီး EQ လႄႈ ပဵၼ်ၵူၼ်းတီႈ ဢီႇၵူဝ်ႇ သုင် ႁဵတ်းၼႆၶႃႈၼေႃႈ။ ပိူၼ်ႈတေတူၺ်းဢွၵ်ႇၵမ်းလဵဝ်ၼႆၶႃႈ။ ၵွပ်ႈၼၼ်လႄႈ ၵၢၼ်တီႈႁဝ်းၶႃႈလႃႇပိူၼ်ႈ ဝႃႈပိူၼ်ႈၵႅမ်ၵႅမ် လႃႇပိူၼ်ႈတႂ်ႈသိၼ်ႈတႂ်ႈသိူဝ်ႈၼၼ်ႉ မၼ်းၸွႆႈႁဵတ်းႁႂ်ႈၸၢတ်ႈပၢၼ်သူၸဝ်ႈလီၶိုၼ်ႈမႃး ပိူၼ်ႈၵူၺ်းတေထၢင်ႇလဵၵ်ႉသူၵူၺ်းၼႆၶႃႈ။ ၵမ်းၼႆႉ ၶေႃႈထီႉၸဵတ်းၼႆၶႃႈဢေႃႈ ယႃႇပေတႅပ်းတတ်းပိူၼ်ႈငၢႆႈငၢႆႈၼႆၶႃႈ။ မၢင်ပွၵ်ႈမၢင်လႂ် ၵူၼ်းၵေႃႉၼႆႉၼႆႉ ၶဝ်ဝႃႈၸိူင်ႉၼၼ်ဝႃႈၸိူင်ႉၼႆမႃးဝႃႈၼႆ ႁဝ်းၵေႃႈယႃႇပေၵႂႃႇဝႃႈမိူၼ်ပိူၼ်ႈၶႃႈၼေႃႈ။ ႁဝ်းလူဝ်ႇလႆႈလဵပ်ႈႁဵၼ်းတူၺ်းၵွၼ်ႇဝႃႈ ၵူၼ်းၵေႃႉၼႆႉၼႆႉ မၼ်းပဵၼ်ၸိူင်ႉၼၼ် ဢၼ်ၶဝ်ဝႃႈၼၼ်ႉတႄႉယူႇႁႃႉၼႆ ႁဝ်းလူဝ်ႇလႆႈလဵပ်ႈႁဵၼ်းတူၺ်းၵွၼ်ႇၼႆၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ဢမ်ႇမီးၵူၼ်းလီၵေႃႉလႂ်ၶႃႈ တီႈတေၵႂႃႇလၢတ်ႈလွင်ႈပိူၼ်ႈဢမ်ႇလီၼႆၶႃႈၼေႃႈ။ ၵွပ်ႈၼၼ်ၼေႃႈၶႃႈ ႁဝ်းလူဝ်ႇလႆႈမီးသတိၶႃႈၼႃႇ ယႃႇပေၵိုင်ႉၵၢင်ႉယုမ်ႇ ယႃႇပေၵိုင်ႉၵၢင်ႉတႅပ်းတတ်းပိူၼ်ႈၶႃႈၼေႃႈ ပီႈၼွင်ႉႁဝ်း။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ၵူၼ်းတီႈဢၼ်ပိူၼ်ႈၵတ်ႉၶႅၼ်ႇတႄႉတႄႉၼၼ်ႉၶႃႈၼေႃႈ ၶဝ်တေဢမ်ႇပွႆႇႁႂ်ႈပိူၼ်ႈတၢင်ႇၵေႃႉၼၼ်ႉ ပိူၼ်ႈတၢင်ႇၵေႃႉၼၼ်ႉ ဢဝ်တၢင်းႁူႉၶဝ်ၵႂႃႇလႆႈငၢႆႈငၢႆႈၼႆၶႃႈ။ ၸိူဝ်းၶဝ်ၼႆႉၵေႃႈ တေၵဵပ်းလွင်ႈတၢင်းႁူႉတၢင်းႁၼ် လွင်ႈၼမ်ႉၵတ်ႉၶဝ်ၼၼ်ႉဝႆႉၼႆၶႃႈဢေႃႈ။ ၶၢဝ်းယၢမ်းတီႈဢၼ်ၶဝ်ဝူၼ်ႉဝႃႈ မၼ်းၵိုင်ႇငၢမ်ႇယဝ်ႉ ၶဝ်ၸင်ႇလၢတ်ႈဢွၵ်ႇၵႂႃႇၼႆၶႃႈ။ ၶေႃႈထီႉပႅတ်ႇ။ ၶေႃႈထီႉပႅတ်ႇၼႆႉ မၼ်းၶႂ်ႈပွင်ႇဝႃႈ ၵူၼ်းတီႈဢၼ်ၵတ်ႉၶႅၼ်ႇလႄႈ ၵူၼ်းႁူႉၶဝ်တႄႉတႄႉၼႆႉ ၶဝ်တေဢမ်ႇလၢတ်ႈယွႆႈလၢတ်ႈယမ်းၶႃႈၼေႃႈ၊ တေဢမ်ႇလၢတ်ႈတႂ်ႈလၢတ်ႈၼိူဝ် လႃႇတႂ်ႈလႃႇၼိူဝ် ၸိူဝ်းၼႆႉ ၶဝ်တေဢမ်ႇႁဵတ်းၼႆၶႃႈ။ ၶေႃႈၵႂၢမ်းလၢတ်ႈဢၼ်တီႈၶဝ်လၢတ်ႈဢွၵ်ႇမႃးၼၼ်ႉ တေပဵၼ်ဢၼ်မီးၽွၼ်းလီၵူၺ်းၼႆၶႃႈၼေႃႈ၊ ၶဝ်ဢမ်ႇလၢတ်ႈၵႃႈပွင်ၵႃႈပဵၼ်ၼႆၶႃႈ။ ပေႃးဝႃႈမႃးတူၺ်းၼႂ်းၵႂၢမ်းၵပ်းထုၵ်ႇတႆးႁဝ်းၶႃႈၵေႃႈ မီးယူႇၶႃႈလူးၼေႃႈ၊ သူပ်းယမ်ၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ ဢၼ်ဝႃႈၼၼ်ႉၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉၵဝ်ႈၶႃႈၼေႃႈ။ ၶေႃႈထီႉၵဝ်ႈၼႆႉ တႅမ်ႈဝႃႈ ႁဝ်းၶႃႈဢမ်ႇလူဝ်ႇလႆႈၵႂႃႇၽိတ်းၸွမ်းလွင်ႈဢၼ်ဢမ်ႇၸႂ်ႈလွင်ႈၼႆၶႃႈဢေႃႈ။ ပိူဝ်ႈတႃႇၶႂ်ႈဢဝ်ဢွင်ႇပေႉၵူၺ်းၼႆၶႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်ၼႆႉၶႃႈၼေႃႈ မၼ်းၵေႃႈတေမီးပၼ်ႁႃ ပိူၼ်ႈဝႃႈႁင်းႁဝ်းႁႃႉ ပိူၼ်ႈမီးပၼ်ႁႃပတိၶသင်ႁႃႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဝူၼ်ႉႁၼ်ထိုင်ဝႃႈ မၼ်းဢမ်ႇၸႂ်ႈလွင်ႈသင်ၼႆ ႁဝ်းယႃႇပေၵႂႃႇထဵင်ၸွမ်းၼႆၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵႂႃႇထဵင်ၸွမ်းၵေႃႈ ဢမ်ႇထူးသင်ၶႃႈၼေႃႈ၊ မၼ်းတေသုမ်းၶၢဝ်းယၢမ်းႁဝ်းၶႃႈၵူၺ်းၼႆၶႃႈ။ လႄႈ မၢင်ၵေႃႉၼႆႉ ၸိုဝ်ႈဢမ်ႇၸိုဝ်ႈ ၸႂ်ႈဢမ်ႇၸႂ်ႈၼႆႉ ဝႆႉႁေၵွၼ်ႇ၊ လွင်ႈတႄႉမၼ်းပဵၼ်ႁိုဝ်ၵေႃႈ ဝႆႉႁေၵွၼ်ႇ၊ ၶတ်းၸႂ်ထဵင်ပိူၼ်ႈၶႃႈၼေႃႈ၊ တေႃႇပေႃးပေႉၶႃႈၼႃႈ။ ပီႈၼွင်ႉၶႃႈ တေယၢမ်ႈႁၼ်မႅၼ်ႈယူႇၶႃႈၼေႃႈ။ မၢင်ၵေႃႉၼႆႉ ဢလူဝ်း ထဵင် ၽႂ်ထဵင်ၶဝ်ၵေႃႈ တိုၼ်းပေႉၶႃႈၼႃႈ၊ ၸိုဝ်ႈဢမ်ႇၸႂ်ႈၼႆ ၶဝ်ၵေႃႈတိုၼ်းထဵင်ပိူၼ်ႈႁႂ်ႈပေႉၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇထဵင်ပေႉၵူၺ်း ဝႃႈၼႆသေတႃႉ မၼ်းၵေႃႈဢမ်ႇၸႂ်ႈဝႃႈ မီးၽွၼ်းလီႁင်ၸွမ်းမႃးၼႆၶႃႈ။ ၵွပ်ႈၼၼ်လႄႈ ယႃႇပေသဵင်ႈၶၢဝ်းယၢမ်းၸွမ်းလွင်ႈဢမ်ႇပဵၼ်လွင်ႈၼႆၶႃႈၼေႃႈ။ ၶေႃႈထီႉၵဝ်ႈၶႃႈ။ ၵမ်းၼႆႉ ၶေႃႈထီႉ 10 ၼႆၶႃႈ။ ၵူၼ်းတီႈဢွင်ႇမၢၼ် ၵူၼ်းတီႈဢွင်ႇမၢၼ်ၶဝ်ၼၼ်ႉၶႃႈ ၶဝ်တေဢမ်ႇယွင်ႈဢၢမ်းတူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၶဝ်ၼႃႇပူၼ်ႉတီႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတၢင်ႇၵေႃႉတေႁၼ်ႁင်းၵူၺ်း ဝႃႈၶဝ်ၵတ်ႉၶႅၼ်ႇၼႆၼေႃႈ။ ၶေႃႈထီႉ 10 ၼႆႉတႄႉၵေႃႈ ၶႂ်ႈပွင်ႇဝႃႈ ၵူၼ်းတီႈဢၼ်ပိူၼ်ႈၵတ်ႉၶႅၼ်ႇတႄႉတႄႉၼႆႉ ပိူၼ်ႈတေဢမ်ႇမႃးယွင်ႈတူဝ်ၸဝ်ႈၵဝ်ႇၶိုၼ်းၶႃႈၼေႃႈ ဝႃႈ ယိၼ်းၸူမ်းတူဝ်ၸဝ်ႈၵဝ်ႇႁဝ်း ႁဝ်းၼႆႉၵတ်ႉၶႅၼ်ႇၸိူင်ႉၼႆ ႁဝ်းႁဵတ်းလႆႈၸိူင်ႉၼႆ ႁဝ်းၼႆႉဢွင်ႇမၢၼ်ၸိူင်ႉၼႆ ႁဝ်းၼႆႉလုၵ်ႉတီႈၼၼ်ႈႁေ ပဵၼ်ၵႂႃႇၸိူင်ႉၼႆႁေ ႁဝ်းၼႆႉမိူၼ်ၸိူင်ႉဝႃႈ ႁဵတ်းလႆႈၸိူင်ႉၼႆ လႆႈငိုၼ်းၼမ်ၸိူင်ႉၼႆ သင်သင်ၼႆ ပီႈၼွင်ႉၶႃႈ တေႁၼ်မႅၼ်ႈၸႂ်ႈၶႃႈ တီႈဢၼ်မႃးယွင်ႈဢၢမ်းတူဝ်ၸဝ်ႈၵဝ်ႇၶိုၼ်း ဝႃႈသင်ဝႃႈႁႂ်ႈၼႆၼေႃႈ။ ဢၼ်ၼႆႉၵေႃႈ ႁႂ်ႈႁူႉဝႆႉဝႃႈ ၵူၼ်းတီႈပိူၼ်ႈၶႅၼ်ႇတႄႉတႄႉၵေႃႈ ပိူၼ်ႈတေဢမ်ႇမႃးလၢတ်ႈႁေၵေႃႈ လၢတ်ႈၼႄလွင်ႈဢွင်ႇမၢၼ်တူဝ်ၸဝ်ႈၵဝ်ႇၼႄပိူၼ်ႈၼႆၶႃႈဝႃႈ ပေႃးပိူၼ်ႈထၢမ်ၶႃႈၼႃႇ။ ၵမ်းၼႆႉ ၶေႃႈထီႉ 11 ၶေႃႈထီႉ 11 ၼေႃႈ ၸႂ်ႈႁိုဝ် လဵဝ်ထိုင်ၵႂႃႇ ၶေႃႈထီႉ 11 ယဝ်ႉၶႃႈၼေႃႈ။ ၶေႃႈထီႉ 11 ၼႆႉ တႅမ်ႈဝႃႈ ၵူၼ်းတီႈဢၼ်ပိူၼ်ႈဢွင်ႇမၢၼ်တႄႉတႄႉၼၼ်ႉၶႃႈၼေႃႈ ၶဝ်တေဢမ်ႇပၼ်ၶေႃႈမၼ်ႈၵႅၼ်ႇၽႂ်ငၢႆႈငၢႆႈၼႆၶႃႈ။ ၵွပ်ႈပိူဝ်ႈႁၢင်ႈၼႆ သင်ဝႃႈၶဝ်ပၼ်ၶေႃႈမၼ်ႈၵႅၼ်ႇၽႂ်ယဝ်ႉၼႆ ၶဝ်တေလႆႈႁဵတ်းၸွမ်းၼႆၶႃႈ။ ၶဝ်တေဢမ်ႇယွမ်း ႁဵတ်းႁႂ်ႈမိူၼ်ၸိူင်ႉဝႃႈ ဢမ်ႇမီးၵတိၼႆ ၶဝ်တေဢမ်ႇပဵၼ်ၶႃႈ။ ပေႃးဝႃႈၶဝ်လၢတ်ႈ ၶဝ်ၵေႃႈတေႁဵတ်းၸွမ်းၼႆဢေႃႈ။ ၵွပ်ႈၼၼ်လႄႈ ဢၼ်ပိူၼ်ႈဝႃႈ ၵႂၢမ်းၵႃႈ ဢၼ်ဝႃႈၼၼ်ႉၶႃႈၼေႃႈ မၢင်ၵေႃႉၼႆႉ လၢတ်ႈဢီႈသင်သင်ၵေႃႈဢမ်ႇႁူႉၼႆ ၵူၺ်းၼႃႇဝႃႈ လၢတ်ႈယဝ်ႉဢမ်ႇႁဵတ်း ႁဵတ်းယဝ်ႉဢမ်ႇလၢတ်ႈႁႂ်ႈၼႆ မၼ်းၵေႃႈႁဵတ်းႁႂ်ႈၵႂၢမ်းႁဝ်းၶႃႈ ဢမ်ႇမီးၵႃႈၶၼ်ပႅတ်ႈၶႃႈၼေႃႈ။ ၵတိဢၼ်ဝႃႈၼႆႉ လွင်ႈယႂ်ႇၼႃႇၶႃႈ။ ပေႃးဝႃႈႁဝ်းၶႃႈလၢတ်ႈယဝ်ႉ ႁဝ်းၶႃႈလူဝ်ႇလႆႈႁဵတ်းၸွမ်း မၼ်းတေႁဵတ်းႁႂ်ႈၵႂၢမ်းႁဝ်းမီးၵႃႈၶၼ်ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈမႃးတူၺ်းၶေႃႈထီႉ 11 ၼႆႉ ယွၼ်းဢုပ်ႇထိုင်ဢိတ်းၼိုင်ႈၶႃႈ။ ၵႆႉလႆႈငိၼ်းပီႈၼွင်ႉၶႃႈဝႃႈ ၵႂၢမ်းၵူၼ်းၽၢၼ်ဢမ်ႇၵႃႈ ၵႂၢမ်းၵူၼ်းမီးၼႆႉမၼ်းၵႃႈၼႆႉ ၸႂ်ႈႁႃႉ ၸွင်ႇယႃႇမီးၼႃႇ ၵႂၢမ်းၵပ်းထုၵ်ႇၵွၼ်ႇၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းမီးၶဝ်ၼႆႉ မၢင်ပွၵ်ႈ ပေႃးဝႃႈၶဝ်လၢတ်ႈၼႆႉ ၶဝ်မီးငိုၼ်းလႄႈၼေႃႈ ၶဝ်ၵေႃႈလၢတ်ႈလႆႈႁဵတ်းလႆႈ ဢၼ်ဝႃႈၼၼ်ႉၶႃႈၼႃႇ။ မၼ်းၶႂ်ႈဝႃႈႁဵတ်းၼႃႇၼေႃႈၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 12 ၼႆၶႃႈဢေႃႈ။ ၵၢၼ်တီႈႁဝ်းၶႃႈပၼ်တၢင်းႁၼ်ထိုင်ၼႆႉၼႆ ႁဝ်းၶႃႈၵေႃႈလူဝ်ႇလႆႈမေႃပၼ်တၢင်းႁၼ်ထိုင်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေပၼ်တၢင်းႁၼ်ထိုင်ပႆသေမဵဝ်းမဵဝ်း ၵေႃႈလူဝ်ႇလႆႈမေႃလၢတ်ႈဢိတ်းၼိုင်ႈၶႃႈ။ ၵႂၢမ်းသိုဝ်ႈၵႂၢမ်းၵျၢမ်းဢၼ်ဝႃႈၼႆႉ ၸွမ်းၼင်ႇၵႂၢမ်းၵပ်းထုၵ်ႇႁဝ်းမီးဝႆႉၼေႃႈ ၵႂၢမ်းၸႃႉၶဝ်ႈႁူဝ်ၽႂ်ဢမ်ႇလီ ၵႂၢမ်းလီၶဝ်ႈႁူဝ်ၽႂ်ဢမ်ႇၸႃႉၼႆၶႃႈ။ ပေႃးဝႃႈႁဝ်းၶႃႈၶႂ်ႈပၼ်တၢင်းႁၼ်ထိုင်ပိူၼ်ႈ ၶႂ်ႈမူၼ်ႉမႄးပိူၼ်ႈၼႆ ႁဝ်းလူဝ်ႇလႆႈလၢတ်ႈလီလီၼႆၶႃႈၼေႃႈ။ ယႃႇပေလႃႇၵမ်းလဵဝ်ၼႆၶႃႈ။ ၵွပ်ႈပိူဝ်ႈၵူၼ်းႁဝ်းၶႃႈၼႆႉ မၼ်းဢုပ်ႇဢူဝ်းၵၼ်လႆႈၶႃႈ။ ၵၢၼ်တီႈႁဝ်းၶႃႈၸႂ်ႉထွႆႈၵႂၢမ်းလီတေႃႇပိူၼ်ႈၼႆႉ မၼ်းတေႁဵတ်းႁႂ်ႈပိူၼ်ႈၼပ်ႉယမ်ႁဝ်းၵူၺ်းဢမ်ႇၵႃးၶႃႈၼေႃႈ မၼ်းၵေႃႈႁဵတ်းႁႂ်ႈတူင်ႇဝူင်းႁဝ်းၶႃႈၼႆႉ မၼ်းႁၢင်ႈလီမႃးၶႃႈၼေႃႈ။ မၼ်းပဵၼ်ၾၢႆႇႁဝ်းမႃးၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇလၢတ်ႈပိူၼ်ႈလီလီသေ ႁဝ်းၵႂႃႇလႃႇၵမ်းလဵဝ်ၼႆ မၼ်းႁဵတ်းႁႂ်ႈပိူၼ်ႈဢမ်ႇၼပ်ႉယမ်ႁဝ်းၵူၺ်းဢမ်ႇၵႃး ပိူၼ်ႈၵေႃႈဢမ်ႇၶႂ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢမ်ႇႁၼ်လီ ဢမ်ႇႁၼ်လီဢမ်ႇၸႂ်ႈ မၼ်းလွင်ႈသိူၵ်ႈသမ်ႇၼႆႉ မၼ်းၵေႃႈတေပိူင်ႈၵႂႃႇၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈ။ ၵမ်းၼႆႉ ၶေႃႈထီႉ 13 ၼႆၶႃႈဢေႃႈ လူဝ်ႇလႆႈမေႃဝႆႉၵုင်ႇသီႇၶႃႇပိူၼ်ႈၼေႃႈ မီးလွင်ႈပဵၼ်ပၢႆးၼပ်ႉယမ်ၵၼ်ၼႆၶႃႈ။ ဢမ်ႇဝႃႈပိူၼ်ႈတေပဵၼ်ၵူၼ်းဢီႈသင်ၵေႃႈယဝ်ႉၼႆၶႃႈၼေႃႈ ၵူၼ်းႁဝ်းၶႃႈၼႆႉ ၵူၼ်းမီးၵူၼ်းၽၢၼ် ၵူၼ်းၸၢဝ်းၶိူဝ်းဢီႈသင်ၵေႃႈယဝ်ႉၶႃႈ ယႃႇပေၸႅၵ်ႇၽႄၵၼ်ၼႆၶႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းဝၢၼ်ႈမိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆၶႃႈၼႃႇ ပိူၼ်ႈဢမ်ႇၸႅၵ်ႇၽႄၶႃႈၵူၺ်း။ သူတေပဵၼ်ၵူၼ်းၶိူဝ်းသင် ပဵၼ်ၵူၼ်းပီး ၵူၼ်းယွမ် ၵူၼ်းၽၢၼ် ၵူၼ်းမီးဝႃႈ ႁဵတ်းၵၢၼ်သင်ဝႃႈ ႁဵတ်းၵၢၼ်လုမ်းဝႃႈ ႁဵတ်းၵၢၼ်လၢင်ႉဝၢၼ်ႇဝႃႈ ႁဵတ်းၵၢၼ်လွင်ႈမူတ်းသႂ်ဝႃႈသင်ဝႃႈ ၸိူဝ်းၼႆႉ ပိူၼ်ႈဢမ်ႇၸႅၵ်ႇၽႄၶႃႈၼႃႇ ၵူႈၵေႃႉၼႃႇ ပိူၼ်ႈဝႆႉၽဵင်ႇပဵင်းၵၼ်မူတ်းၶႃႈ။ ယဝ်ႉၵေႃႈ ပိူၼ်ႈဢမ်ႇမီးလွင်ႈထၢင်ႇလဵၵ်ႉလူမဝ်ၵၼ်ၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 14 ၶႃႈ။ ယႃႇပေပွႆႇႁႂ်ႈပိူၼ်ႈႁူႉဝႃႈ သူၸဝ်ႈၼၼ်ႉ ဝူၼ်ႉဢီႈသင်ယူႇၼႆဝႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၶႃႈၼႆႉ။ မၢင်ၵေႃႉၼႆႉ ဢမ်ႇပႆႇႁဵတ်းၶႃႈၼေႃႈ လၢတ်ႈၼႄပိူၼ်ႈမူတ်း ႁဵတ်းၼႆၼၼ်ႉၼႃႇၼႃႇ။ ၵမ်းၼႆႉ ၶေႃႈထီႉ 15 ၼႆႉၶႃႈ ပေႃးဝႃႈႁဝ်းၶႃႈတေႁဵတ်းသင်ၼႆၶႃႈၼေႃႈ ၵေႃႈယႃႇပေၵိုင်ႉၵၢင်ႉႁဵတ်းၵမ်းလဵဝ် လူၺ်ႈတီႈပႆႇလႆႈဝၢင်းၽႅၼ်ၼႆၶႃႈ။ ဢူဝ်း တၢင်းႁူႉတၢင်းႁၼ်ဢၼ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်းၵႂၢင်ႈၵႂၢင်ႈၼႆၶႃႈၼႃႇ ၵူႈၵေႃႉမၼ်းၸႂ်ႉလႆႈၼမ်ၼႃႇၶႃႈၼႃႇ။ ပေႃးဝႃႈႁဝ်းၶႃႈတေႁဵတ်းဢီႈသင်ႁႂ်ႈမဵဝ်းမဵဝ်းၼႆ ႁဝ်းၵေႃႈလူဝ်ႇလႆႈဝၢင်းၽႅၼ်ဝႆႉၵွၼ်ႇၼေႃႈ။ မိူၼ်ၸိူင်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းတေၵႂႃႇႁဵတ်းတီႈၼၼ်ႈတီႈၼႆႈ ႁဵတ်းဢၼ်ၼၼ်ႉဢၼ်ၼႆႉဝႃႈ ပေႃးဝႃႈႁဝ်းၶႃႈႁဵတ်းဢၼ်ၼၼ်ႉဢၼ်ၼႆႉယဝ်ႉၼႃႇ ႁဝ်းသမ်ႉတေလႆႈသိုပ်ႇႁဵတ်းၸိူင်ႉႁိုဝ်ၵႂႃႇၼႆ ပေႃးဝႃႈႁဝ်းၶႃႈမီးၵၢၼ်ဝၢင်းၽႅၼ်လီလီၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈဢမ်ႇသုမ်းၶၢဝ်းယၢမ်းၶႃႈၼေႃႈ ဢမ်ႇသုမ်းဢဵၼ်ႁႅင်းႁဝ်းၶႃႈပႃးၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၵေႃႈဢမ်ႇပေႃးၶႂ်ႈလၢတ်ႈၸွမ်းၶႃႈၼေႃႈ လွင်ႈၼႂ်းဝၢၼ်ႈၼႂ်းမိူင်းႁဝ်းၵေႃႈ ၸိူင်ႉပီႈၼွင်ႉၶႃႈႁၼ်ၵၼ်ၼၼ်ႉၼေႃႈၶႃႈၼႄႇ မၢင်ပွၵ်ႈမၢင်လႂ်ၼႆႉ တူဝ်ယၢင်ႇမၼ်းၶႃႈၼေႃႈ မၢင်ဝဵင်းမၢင်ဝဵင်းၼႆႉ ဢလူဝ်း ပဵၼ်ပၢင်တိုၵ်းၵၼ်တႄႉတႄႉဝႃႈဝႃႈ ၵူၼ်းမိူင်းၵေႃႈလႆႈပၢႆႈလႆႈၼီ လႆႈလူႉသဵင်ႈ ႁိူၼ်းယေးလူႉၵွႆၼႆၶႃႈၼေႃႈ။ ဢဝ်ၵႂႃႇဢဝ်မႃးၵေႃႈ သမ်ႉဝႃႈထွၼ်ပၼ်ၶိုၼ်းႁႂ်ႈၼႆၵေႃႈ သမ်ႉမီးၶႃႈၼေႃႈ မၢင်တီႈမၢင်တီႈၼႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ လႆႈႁၼ်လၢႆၵေႃႉၶႃႈၼေႃႈ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ ဢူဝ်း ႁဵတ်းသင်လႄႈ ပိူၼ်ႈႁဵတ်းႁိုဝ်ၼၼ်ႉ ပိူၼ်ႈဝူၼ်ႉၸိူင်ႉႁိုဝ် ပိူၼ်ႈဝၢင်းၽႅၼ်ၸိူင်ႉႁိုဝ်လႃႇၼၼ်ႉ ၸိူင်ႉၼႆၼႆ ပိူၼ်ႈၵေႃႈထၢၼ်ႈသင်တင်းၼမ်ၶႃႈၼေႃႈ။ ဢၼ်ၼႆႉၵေႃႈ တူဝ်ယၢင်ႇပိူင်တႅၵ်ႈမၼ်း ပရွၼ်ႇတွၼ်ႈၼိုင်ႈၵူၺ်းၼႆၶႃႈၼေႃႈ မႃးၶႆႈၼႄၵၼ်။ ဢၼ်ၶႂ်ႈဝႃႈၼႆႉတႄႉၵေႃႈ ဢမ်ႇဝႃႈတေပဵၼ်ၵၢၼ်လဵၵ်ႉၵၢၼ်ယႂ်ႇ ၵၢၼ်ဢီႈသင်ၵေႃႈယဝ်ႉၼႆၶႃႈၼေႃႈ ၵၢၼ်ဝၢင်းၽႅၼ်ၼႆႉ လမ်ႇလွင်ႈၼႃႇၼႆၶႃႈ။ ၶေႃႈထီႉ 16 ၼႆၶႃႈဢေႃႈ။ ၵၢၼ်မၢင်မဵဝ်းမဵဝ်းၼႆႉၶႃႈၼေႃႈ ၵၢၼ်ထွႆလင်ၼႆႉ ဢမ်ႇလႆႈမၢႆၶႂၢမ်းဝႃႈ ၵူဝ်ၼႆၶႃႈဝႃႈၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈဝူၼ်ႉႁၼ်ထိုင်ဝႃႈ ၽွၼ်းလီမၼ်းတေၼမ်လိူဝ်သေ ၽွၼ်းႁၢႆႉၼႆၵေႃႈ ၵၢၼ်ထွႆၽွင်ႈၼႆႉၵေႃႈ မၼ်းၵေႃႈဢမ်ႇၽိတ်းၼင်ႇၵဝ်ႇၼႆဝႃႈ။ ၵမ်းၼႆႉ ၶေႃႈထီႉ 17 ၼႆၶႃႈ မိူဝ်ႈပိူၼ်ႈႁဵတ်းၵၢၼ်လႆႈလီလိူဝ်သေႁဝ်း မိူဝ်ႈပိူၼ်ႈၵတ်ႉၶႅၼ်ႇလိူဝ်သေႁဝ်းၼၼ်ႉၼႆ ႁဝ်းလူဝ်ႇလႆႈႁူမ်ၸူမ်းၸွမ်းပိူၼ်ႈလႄႈ ႁဝ်းလူဝ်ႇလႆႈတိူဝ်းၶတ်းၸႂ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ပိူၼ်ႈၵတ်ႉၶႅၼ်ႇ ပိူၼ်ႈၶႅၼ်ႇ ပိူၼ်ႈလႆႈလီလႆႈပဵၼ်ၼႆ မၼ်းဢမ်ႇၸႂ်ႈဝႃႈ ႁဝ်းလူဝ်ႇလႆႈၵႂႃႇၶီႈၵႄႉပိူၼ်ႈ ႁႄႉၵေႃႈ သႄႉၼႄးပိူၼ်ႈ ႁႃတၢင်းၽိတ်းပိူၼ်ႈၶႃႈၼေႃႈ။ ႁဝ်းၵေႃႈ ယိင်ႈၶႅၼ်းလူဝ်ႇလႆႈတိူဝ်းၶတ်းၸႂ်ၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 18 ၶႃႈ။ ယႃႇပေၵုမ်ႇဝူၼ်ႉလႄႈ ၽူမ်ၸႂ်လွင်ႈဢွင်ႇမၢၼ်တူဝ်ၸဝ်ႈၵဝ်ႇ ၵဝ်ႇၵဝ်ႇၼၼ်ႉၵူၺ်းၼႆၶႃႈၼေႃႈ။ ႁဝ်းလူဝ်ႇလႆႈပူၵ်းပွင်တူဝ်ၸဝ်ႈၵဝ်ႇႁဝ်းလႄႈ လမ်းၸွမ်းပၢၼ်မႂ်ႇယူႇတႃႇသေႇၼႆၶႃႈ။ ဢၼ်ၼႆႉၵေႃႈ ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ မၼ်းတႅၵ်ႈၼိူင်းလႄႈၸိူင်ႉႁိုဝ်ၼႆ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ႁဝ်းၶႃႈၵေႃႈတေၵႆႉဝူၼ်ႉဝႃႈ ဢလူဝ်း ႁဝ်းၼႆႉပဵၼ်ၶိူဝ်းယႂ်ႇၶိူဝ်းလူင် ၶိူဝ်းႁေႃသႅင်ႁေႃၶမ်းလူင်ၼႆၼႆ ၸွင်ႇမႅၼ်ႈၶႃႈႁိုဝ်။ ယဝ်ႉၵေႃႈ ႁဝ်းၽူမ်ၸႂ်ၼႃႇၸိူင်ႉၼႆၶႃႈၼေႃႈ။ မၼ်းၵေႃႈပဵၼ်လွင်ႈတီႈလီ တီႈႁဝ်းၶႃႈၽူမ်ၸႂ် တီႈဝႃႈႁဝ်းၼႆႉပဵၼ်ၶိူဝ်းယႂ်ႇၶိူဝ်းလူင်ၼႆ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ ယႃႇပေလိုမ်းလမ်းၸွမ်းလႄႈ ႁႂ်ႈၶိုတ်းၸွမ်းပၢၼ်မၼ်း ၼင်ႇႁိုဝ်တေတိူဝ်းၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်းၼၼ်ႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ဢၼ်မီးၸိုဝ်ႈဝႃႈ လိတ်ႉတိၼ်ႇ ၼႆၶႃႈဝႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် သင်ဝႃႈႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။